မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလႄႇလၢၼ်ႉၵႃႇၾႄႇ တူဝ်ငိုၼ်းတူဝ်ထွင်းၼႆႉၶႃႈၼေႃႈ၊ ၸိူဝ်းၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ တီႈဢၼ်ၼႆႉ ႁဝ်းၶႃႈၶဝ်ႈမႃး တၢင်းၼႂ်း ယူႇတီႈဢၼ်မႃးထၢၼ်ႇဢႃႁၢၼ်ၼႆႉၶႃႈၼေႃႈ။ ၵေႃႈၶဝ်မႃးလႄႇ မႃးတူၺ်းၸွမ်းၶႃႈၼႆႉၶႃႈ။ တီႈတၢင်းၼႂ်းၼႆႉ ၶဝ်ၸဝ်ႈၶႃႈ သင်ႇဢႃႁၢၼ် လႄႈၵေႃႈ ႁဝ်းၶႃႈမႃး ၼႂ်းၵိၼ်တၢင်းၼႂ်းၼႆႉလႆႈၼႆၶႃႈ။ တီႈၼႆႈ သင်ၸိူဝ်ႉႁဝ်းၶႃႈမႃး ၵၢင်ဝၼ်းၼႆႉၵေႃႈ လႅတ်ႇတေမႆႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈဝႃႈ မၼ်းၵေႃႈမီးတီႈႁူမ်ႈပၼ်ႁဝ်းယူႇၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၵႂႃႇတၢင်းၼႆႉ တေမီးႁွင်ႈၼမ်ႉၼႆၶႃႈၼေႃႈ။ ၵေႃႈၶႃႈ ဢၼ်ၼႆႉတေပဵၼ်ၸၼ်ႉတႂ်ႈၼႆႉၼႆၶႃႈ၊ တေပဵၼ်ၸၼ်ႉတႂ်ႈ တီႈႁဝ်းၶႃႈ ပႆၵႂႃႇတီႈၼႆႈၼႆႉ တေၵတ်းလီဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈႁဝ်းၶႃႈမႃးၸွမ်းၵၼ်ၼႆၶႃႈၼေႃႈ။ ပဵၼ်တီႈဢၼ်တီႈႁဝ်းၶႃႈမႃးၸွမ်းၵၼ်ၼႆၶႃႈၼႆႉ။ ၵေႃႈလႆႈဝႃႈၵတ်းလီယူႇၼႆၶႃႈၼေႃႈ။ သင်ၸိူဝ်ႉၶႃႈမႃးၵၼ်ၼႆႉ လႆႈဝႃႈၵတ်းလီယူႇၼႆၶႃႈ။ ၵေႃႈ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ်ႁၼ်ယူႇၼႆၼႆၶႃႈၼေႃႈ။ ယၢမ်းလဵဝ်ၼႆႉ ႁဝ်းၶႃႈၵေႃႈ မီးၵူၼ်းမႃးလႄႇၵေႃႈ တင်းၼမ်တင်းလၢႆၼႆၶႃႈၼေႃႈ။ တီႈဢၼ်ၼႆႉၼႆႉ တၢင်းၼိူဝ်မၼ်းတေလႅတ်ႇတေမႆႈၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ႁဝ်းၸဝ်ႈၶႃႈမႃးယူႇတၢင်းတႂ်ႈသေ လႄႇၵေႃႈလႄႇမႃးတၢင်းတႂ်ႈၼႆႉၼႆ တီႈၼႆႈၼႆႉၵေႃႈ မၼ်းတေႁဵတ်းပႃႇသင်ၶႃႈၼေႃႈ။ ၶႃႈမေႃလၢတ်ႈၼႃႇၶႃႈ ၵေႃႈဝႃႈ တေႁဵတ်းၸိူင်ႉၼႆဝႆႉၼႆၶႃႈ။ ၵေႃႈပဵၼ်ဢၼ်ႁၢင်ႈလီ တီႈဢၼ်ၵူၼ်းၶဝ်မႃးလႄႇၼမ် ပႆၼင်ႇၵဝ်ႇၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ်တီႈပိူၼ်ႈမႃးၼင်ႈထၢၼ်ႇ ဢၼ်ဢႃႁၢၼ်ၼႆၶႃႈၼေႃႈ။ တၢင်းၼိူဝ်ၵေႃႈလႆႈ တၢင်းတႂ်ႈၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈမႃးၼႆၵေႃႈ ၶိုၼ်ႈၸၼ်ႉၼိူဝ်ၵေႃႈ တေမီးတီႈၸၼ်ႉၼိူဝ်ဝႆႉၼႆၶႃႈၼေႃႈ။ တေတီႈၸိူင်ႉၼႆ တေပဵၼ်တီႈပိူၼ်ႈမႃးသင်ႇတၢင်းၵိၼ်သေ မႃးပႂ်ႉတၢင်းၵိၼ်ပိူၼ်ႈၼႆၶႃႈၼေႃႈ။ ၵေႃႈဝႃႈ ၵူၼ်းလႄႇလႆႈ တေၼင်ႈဢမ်ႇလႆႈၶႃႈၼေႃႈ။ ၶႃႈၵေႃႈ ၸၢင်ႈလႄႇၵေႃႈ လႄႇမႃးတၢင်းတႂ်ႈမႃးၼႆႉၼႆၶႃႈ။ တီႈၼၼ်ႈသမ်ႉ တေပဵၼ်ၵူၼ်းထၢႆႇၶႅပ်းႁၢင်ႈၼႆၶႃႈၼေႃႈ။ တၢင်းၼႃႈၼႆႉၶႃႈ ၼၼ်ႉၼႃႇ ၵေႃႈမႃးလႄႇ ဢၼ်ၼႆႉၵေႃႈ ၶဝ်ယၢမ်ႈလႄႇတူၺ်းၼႂ်းဝၼ်းယုတ်ႉၼႆႉၼႆၶႃႈၼေႃႈ။ တေမီးၵူၼ်း တႄႉဝႃႈ မၢၼ်ႈၼႆႉ တႆးလႅၼ်ႁူႉၶႃႈၼေႃႈ။ ၵူၼ်းထႆးၶဝ်ၼႆႉ တေမႃးလႄႇၼမ်ဝႆႉၼႆၶႃႈၼေႃႈ။ ၵေႃႈတေပဵၼ်တီႈလႄႇတီႈၼၼ်ႈတီႈၼိုင်ႈၼႆၶႃႈ။ ႁႂ်ႈဢူၺ်းၵေႃႉၶဝ်မႃးတူၺ်းၸွမ်းႁဝ်းၵႂႃႇၼႆၶႃႈၼေႃႈ ဝႃႈတၢင်းႁၢင်ႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းတေၼႆႉ ႁဝ်းၶႃႈလႄႇၸွမ်းတၢင်းတႂ်ႈမၼ်းလႄႈ ထၢႆႇဝႆႉၸွမ်းတၢင်းတႂ်ႈမၼ်းၼႆၶႃႈၼေႃႈ။ တီႈဢၼ်ပိူၼ်ႈမႃးသင်ႇဢႃႁၢၼ်သေ ၼင်ႈသေၵိၼ်ၸွမ်းၼႆၼႆၶႃႈၼေႃႈ။ မူတ်းလႄႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးတိၵ်းတိၵ်းၼႆၶႃႈၼေႃႈ။ တၢင်းၼႆႉသမ်ႉတေပဵၼ်ၼမ်ႉၼႆၶႃႈ။ ၵေႃႈတေပဵၼ်ၼမ်ႉၼႆၶႃႈၼေႃႈ။ ၸင်ႇဝႃႈ ဢိူၼ်ႈ ဢူၺ်းၵေႃႉၶဝ် ၸိူဝ်းဢမ်ႇပႆႇလႆႈႁၼ်ၼၼ်ႉၼႆၵေႃႈ ႁႂ်ႈၵေႃႉၶဝ်တူၺ်းၵႂႃႇၸွမ်းၶႃႈႁဝ်းၼႆၶႃႈၼေႃႈ။ ၶဝ်လႄႈ ဢဝ်ၼႆၵေႃႈ ၶဝ်လႄႇသေ တူၺ်းၵႂႃႇၸွမ်းတၢင်းၼႆႉၼႆၶႃႈ။ ႁႂ်ႈၵေႃႉၶဝ်မႃးလပ်ႉၸူမ်းၸွမ်းၶႃႈႁဝ်းၼႆၶႃႈၼေႃႈ။ ၶဝ်လႄႈ ဢဝ်ၼႆၵေႃႈ ၶဝ်လႄႇၼႆၶႃႈ။ ၶႃႈလႄႈ ဢဝ်ၼႆၵေႃႈ ၶဝ်ၶိုၼ်ႈၵႂႃႇလႄႇတူၺ်းတၢင်းၼိူဝ်ၼႆႉၼႆၶႃႈၼေႃႈ။ ဢဝ်ၼႆၵေႃႈ ၶိုၼ်ႈလႄႇတၢင်းၼိူဝ်ၼႆႉၼႆၶႃႈ ၵေႃႉၶဝ်။ ၵေႃႈ ႁဝ်းၶႃႈ မႃးတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈတၢင်းႁၢင်ႈလီမၼ်းမီးၸိူင်ႉႁိုဝ်လၢႆလၢႆၼႆၶႃႈ။ ၵေႃႈ ႁႂ်ႈတၢင်းၶိုၼ်ႈမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၶိုၼ်ႈမႃးၸွမ်းၵၼ်ၼႆၶႃႈ။ ၸဝ်ႈၶႃႈ မႃးဢိင်ၼႆႉၼႆၶႃႈ။ ပိူၼ်ႈတေႁဵတ်းႁႂ်ႈတၢင်းလႄႇ မၼ်းပဵၼ်တၢင်းလႆႈၼႆၶႃႈ။ ၵေႃႈၶႃႈ လဵဝ်ၼႆႉၵေႃႈ ၵိူတ်ႇလႆႈတၢင်းလႄႇလႆႈၼႆၶႃႈၼေႃႈ။ ဢေႃႈ ၶိုၼ်ႈလႄႇတၢင်းၶႃႈၵေႃႈ ႁဝ်းၶႃႈ ၶိုၼ်ႈမႃးၼႆႉၵေႃႈ လႅတ်ႇတေမႆႈဢိတ်းၼိုင်ႈၼႆၶႃႈၼေႃႈ။ ပိူဝ်ႈဝႃႈ မၼ်းဢမ်ႇမီးဢၼ်ႁဵတ်းၵၢင်မၼ်းၼႆၶႃႈ။ တီႈၼၼ်ႈၼႆႉ တီႈမႃးၼင်ႈ ယဝ်ႉၵေႃႈ မႃးထၢႆႇၶႅပ်းႁၢင်ႈၼႆၶႃႈၼေႃႈ။ ၸိုင်ၶဝ်တေႁဵတ်းပဵၼ်တၢင်းၼႆႉၼႆၶႃႈ။ ထိုင်ၸိူဝ်းၶႃႈ တူၺ်းၵၼ်ၼေႃႈ တၢင်းၼႆႉတေပဵၼ်ပႃႇၸိူင်ႉၼႆၼႆၶႃႈၼေႃႈ။ ၵေႃႈ ၶဝ်တေႁဵတ်းၸိူင်ႉၼႆၼႆၶႃႈ။ ၸိုင်ၵေႃႈ လႆႈဝႃႈ ၶႅမ်ႉယူႇၼႆၶႃႈၼေႃႈ၊ ၶႅမ်ႉယူႇၼႆၶႃႈ။ တီႈဢၼ်ပိူၼ်ႈမႃး ၵႆႉမႃးလႄႇမႃး ၼၼ်ႉတႄႉတႄႉၼႆၶႃႈၼေႃႈ။ တေမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၶႃႈလႄႈ ၶႃႈၶႅပ်းႁၢင်ႈ။ ၵေႃႈ မၢင်ၵေႃႉ သမ်ႉဝႃႈ ၶႂ်ႈထၢႆႇၶႅပ်းႁၢင်ႈၼႆၵေႃႈ ၶႃႈတေထၢႆႇၶႅပ်းႁၢင်ႈၼႆၶႃႈၼေႃႈ ၵေႃႉၶႃႈ။ ယုမ်ႉၼွႆႉ ယုမ်ႉၼွႆႉ ၼိုင်ႈ သွင်။ တီႈၼႆႈသမ်ႉ တေဢွၼ်ဢူၺ်းၵေႃႉၶဝ် တူၺ်းၼမ်ႉတူၵ်းၼႆၶႃႈၼေႃႈ၊ တီႈဢၼ်ၶဝ်ႁဵတ်းဝႆႉတၢင်းတႂ်ႈၼၼ်ႉၼႆၶႃႈၼေႃႈ။ ယူႇတီႈတၢင်းၼိူဝ်သေ တူၺ်းလူင်းၵႂႃႇတၢင်းတႂ်ႈၼႆႉ ႁၢင်ႈလီၼႃႇၼႆၶႃႈ ဢူၺ်းၵေႃႉၶဝ်။ တီႈၼႆႈသမ်ႉ တေပဵၼ်တၢင်းလူင်းၵႂႃႇမၼ်းၶိုၼ်းၼႆၶႃႈ။ တီႈၼႆႈၵေႃႈ ပဵၼ်တီႈႁဝ်းၶႃႈ ယူႇတၢင်းၼိူဝ်သေ တူၺ်းလူင်းမႃးၼႆၶႃႈၼေႃႈ။ ၼႆႉ လင်ၸၢၵ်ႇႁဝ်းၶႃႈ ပႆလူင်းမႃးသေ မႃးႁွတ်ႈတၢင်းၼႃႈမၼ်းၼၼ်ႉၼႆၶႃႈ ဢူၺ်းၵေႃႉၶဝ်။ ၼႆႉၵေႃႈ ၶႃႈတေဢွၼ်ဢူၺ်းၵေႃႉၶဝ် ၶိုၼ်ႈလႄႇတူၺ်းတၢင်းၼိူဝ်ၼႆႉၼႆၶႃႈ။ ပဵၼ်တီႈၵူၼ်းမႃးသင်ႇဢႃႁၢၼ်ၵိၼ်ၼႆၶႃႈ ဢူၺ်းၵေႃႉၶဝ် ၵေႃႈ လႆႈၼင်ႈလႆႈ ၸင်ႇလႆႈၵိၼ် ၼင်ႈလႆႈႁႃႉ။ ႁဝ်းၶႃႈ မႃးလႄႇမႃးၼင်ႈလႆႈတၢင်းလႂ်ၵေႃႈ ၼင်ႈလႆႈၼၼ်ႉၼႃႇၸဝ်ႈ ၶဝ်ႈလႆႈၼႃႇ။ ၵမ်းၼႆႉၵေႃႈ ၶၢဝ်းလဵဝ်ၼႆႉၵေႃႈ ႁဝ်းၶဝ်ႈတၢင်းၼႂ်းၼႆႉၼႆၶႃႈၼေႃႈ။ ႁဝ်းၶႃႈမႃးၼင်ႈတၢင်းၼႂ်းၼႆႉသေ ယဝ်ႉၵေႃႈ ထၢႆႇၶႅပ်းႁၢင်ႈၽၵ်းဢဵၵ်ႇမၼ်းဢိတ်းၼိုင်ႈၼႆၶႃႈၼေႃႈ ဢူၺ်းၵေႃႉၶဝ်။ ဢၼ်ၼႆႉၵေႃႈ ထၢႆႇဝႆႉၽွင်းမိူဝ်ႈၶႃႈတေပွၵ်ႈမိူဝ်းၶိုၼ်းၼႆၶႃႈၼေႃႈ။ ႁႂ်ႈပဵၼ်ၵႂၢမ်းသူင်ၸမ်တီႈလီလီၼႆၶႃႈ ဢူၺ်းၵေႃႉၶဝ်။